မႂ်ႇသုင်ၶႃႈ။ ယူႇႁိူၼ်းလၢႆလၢႆ ဢမ်ႇၸၢင်ႈႁႃဢတ်းၶလိပ်ႉ။ ၾူၼ်တူၵ်းၶႃႈ ဢလူဝ်း ဝဵင်းႁႅင် တီႈဢမ်းၽိူဝ်းဝဵင်းႁႅင် ၸင်ႇဝတ်ႉၵဵင်းမႂ်ႇၼႆႉ ဢလူဝ်း တူၵ်းတင်ႈတႄႇမိူဝ်ႈဝႃးထိုင်မိူဝ်ႈၼႆႉၶႃႈ။ တူၵ်းတူၵ်းယုတ်းယုတ်း တူၵ်းတူၵ်းယုတ်းယုတ်း ဢွၵ်ႇၵႂႃႇလႂ်ၵေႃႈဢမ်ႇလႆႈ။ မိူဝ်ႈၼႆႉၶႃႈ လႆႈမႃးဢုပ်ႇႁူဝ်ၶေႃႈတီႈဝႃႈ ပေႃးႁဝ်းၸိင်းၸႂ်တေႃႇၽႂ် ပေႃးႁဝ်းသိုဝ်ႈယူဝ်းတေႃႇၽႂ် ပေႃးႁဝ်းသိုဝ်ႈသတ်းတေႃႇၽႂ် ၵႂၢမ်းထႆးမၼ်းႁွင်ႉၼႆၼေႃႈ။ ပေႃးႁဝ်းပဵၼ်ၵူၼ်းလီ ပေႃးႁဝ်းပဵၼ်ၵူၼ်းၸိူင်ႉႁိုဝ် ႁဝ်းၵေႃႈတေလႆႈၺႃးၵူၼ်းမိူၼ်ၼၼ် ၼႆဝႃႈ။ ပိူၼ်ႈလၢတ်ႈမႃးဝႃႈ ငၢႆႈငၢႆႈၵေႃႈၶိုဝ်းဝႃႈ ပေႃးႁဝ်းသိုဝ်ႈသတ်းတေႃႇၽႂ်ဢႃႈ ႁဝ်းတေလႆႈၶႂၢမ်းသိုဝ်ႈသတ်းတွပ်ႇၵลับမႃး ၼႆဝႃႈ ၵႂၢမ်းထႆးပိူၼ်ႈလၢတ်ႈ။ ပီႈၼွင်ႉၶဝ်ဝႃႈတႄႉႁႃႉ ၽွင်းယၢမ်းၵူၼ်းႁဝ်းမိူဝ်ႈတေႃႈလဵဝ်ၼႆႉ ၶႃႈဝႃႈတႄႉ ႁႃယၢပ်ႇၼႃႇ။ ငၢႆႈငၢႆႈလူၺ်း မၢင်ၵေႃႉၼႆႉ သိုဝ်ႈယူဝ်းတေႃႇၵူၼ်းႁၵ်ႉ ဢုပ်ႇၵေႃႉႁၵ်ႉၵေႃႉလဵဝ် မီးၾႅၼ်းၵေႃႉလဵဝ် ဢုပ်ႇၵေႃႉလဵဝ် ႁၢမ်းတူၼ်ႈႁၵ်းလင် ၵၢပ်ႈၺႃးႁၵ်းလင် ပဵၼ်ၵႂၢႆးတီႈဢမ်ႇႁူႉတူဝ်ဢႃႈ။ ၵၢပ်ႈၺႃးလွၵ်ႇဢႃႈ ပိူၼ်ႈႁွင်ႉဝႃႈ ၵၢပ်ႈၺႃးလွၵ်ႇ။ မၢင်ၵေႃႉဢုပ်ႇႁၵ်ႉလဵဝ်ၸႂ်လဵဝ်ဢႃႈ ဢမ်ႇဢုပ်ႇယွမ်းၽႂ် ဢမ်ႇယွမ်းဢုပ်ႇယွမ်းၽႂ် မီးၵူၼ်းၽၢၼ်ႇၶဝ်ႈမႃးၼမ်ၼႃႇ ၵေႃႈဢမ်ႇဢုပ်ႇ ၵေႃႈဢမ်ႇလၢတ်ႈယွမ်း ႁၵ်ႉယူႇၸူႉၵေႃႉလဵဝ် သုတ်းထၢႆႉပဵၼ်ႁိုဝ် ၸူႉဢႅပ်ႇၼွၵ်ႈၸႂ် ၸူႉတူဝ်ၵဝ်ႇဢႅပ်ႇမီးၵူၼ်းဢိုၼ်ႇ ဢႅပ်ႇဢုပ်ႇၵူၼ်းဢိုၼ်ႇ ပေႃးယၢင်ႇလႃႇ ပေႃးဝႃႈႁဝ်းယုမ်ႇၸႂ်ၶဝ်ငႆႈ ယုမ်ႇၸႂ် ၸိူဝ်ႈၸႂ် ဝႆႉဝၢင်းၸႂ် သုတ်းထၢႆႉၶဝ်ၵေႃႈလွၵ်ႇႁဝ်းၼႆႉ မၼ်းႁဵတ်းႁႂ်ႈၵူၼ်းတီႈၺႃးလွၵ်ႇသမ်ႉသမ်ႉ မၼ်းပႅပ်ႇဝႃႈ ၸဵပ်းၸူၼ် ဢမ်ႇႁူႉယၢင်ႇတေဢုပ်ႇဢႃႈ ၸဵပ်းၸူၼ်တၢၼ်ႇဢႃႈ ၸဵပ်းၸူၼ်မၢၵ်ႇႁူဝ်ၸႂ် ပႅပ်ႇဝႃႈ ဢမ်ႇမီးၶႂၢမ်းႁူႉသိုၵ်းဢႃႈ။ ဢမ်ႇၶႂ်ႈႁၵ်ႉၽႂ် ဢမ်ႇၶႂ်ႈဢုပ်ႇၸွမ်းၽႂ်ဢႃႈ ၽႂ်ၼႆႉ။ မၢင်မိူဝ်ႈလႅၵ်ႈလႅၵ်ႈ မိူဝ်ႈဢုပ်ႇၵၼ်မႂ်ႇမႂ်ႇၶဝ်ႈမႃးၼႆႉ ၵေႃႈမိူၼ်ၸိင်းၸႂ်ဢႃႈလႄႈ ႁဝ်းၵေႃႈၼိုၵ်ႉဝႃႈတေႁၵ်ႉတႄႉ မၢင်ၵေႃႉပိူၼ်ႈၵေႃႈယုမ်ႇၼေႃႈ ဢုပ်ႇၵၼ်ႁိုင်ႁိုင်သၵ်းပၵ်း ဢွၵ်ႇလၢႆးဢႃႈ ဝႃႈၸိူင်ႉၼၼ်ၸိူင်ႉၼႆဢႃႈ ဝႃႈႁဝ်းလီၵိူၼ်းဝႃႈ ႁဝ်းၵႂႃႇၸွမ်းၵၼ်ဢမ်ႇလႆႈဝႃႈ ႁဝ်းတၢင်ႇၵၼ်ၵိူၼ်းဝႃႈ ၵိူဝ်းယၢင်ႇဢႃႈ။ ၵေႃႈမိူဝ်ႈမႂ်ႇမႂ်ႇ သူလၢတ်ႈဝႃႈ သူၶႂ်ႈဢုပ်ႇ သူၶႂ်ႈၺႃးၵူၼ်းလီလီၼႆႉ ဢမ်ႇၸႂ်ႈႁႃႉ။ ပေႃးၺႃးၵူၼ်းလီလီ သူဢမ်ႇလၢတ်ႈဝႃႈ မၼ်းၶျိူၺ်း မၼ်း ယၢင်ႇၵေႃႈ ၸီးဝိတ်းမႆႈမီးဢီႈသင်ၼႃႇ တိုၼ်ႇတဵၼ်ႈ မၼ်းၼၼ်ႉ။ ဢမ်ႇလႆႈထၢမ်ႁႃၵူၼ်းလီလီ ယၢင်ႇၸိူင်ႉၼၼ် မၼ်းၼၼ်ႉ။ တီႈၶႃႈဢုပ်ႇမႃးတင်းမူတ်းတင်းသဵင်ႈၼႆႉၵေႃႈ ဢမ်ႇမီးၶႃႈ။ ဢမ်ႇၸႂ်ႈ တေဢမ်ႇလႆႈဝၢင်းၽႂ် တႄႇမၼ်းၵေႃႈလီၼႃႇ။ ႁဝ်း မိူဝ်ႈၼႆႉ မိူဝ်ႈႁဝ်းႁဵတ်းလီတီႈသုတ်းယဝ်ႉ တႄႇပေႃးႁဝ်းၺႃးၵူၼ်းမိူၼ်ၼၼ် ႁဝ်းၵေႃႈဝူၼ်ႉဝႃႈ မၼ်းၵေႃႈပဵၼ်ဝႃႈ မၼ်းၶတ်းၵူၼ်းတီႈဢမ်ႇလီ ဢွၵ်ႇၸၢၵ်ႇတူဝ်ႁဝ်းၵႂႃႇ။ ၶႄႈယင်းဢုပ်ႇၵၼ်ၵူၺ်း ၶႄႈပဵၼ်ၸူႉၵၼ်ၵူၺ်း ယင်းၶႅၼ်း ယင်းမိူၼ်ၼႆၼႃႇ။ ယင်းဢမ်ႇလႆႈၵႂႃႇယၢႆႉၵႂႃႇယူႇၸွမ်းၵၼ် ဢမ်ႇလႆႈပဵၼ်ၶွပ်ႈၶူဝ်းလဵဝ်ၵၼ်ၼႃႇ။ ပေႃးထိုင်ဝၼ်းၼၼ်ႉမႃး ပေႃးႁူႉတွၼ်ႈလဵဝ် ယင်းလီလိူဝ်ၵႂႃႇႁူႉတွၼ်ႈမီးၶွပ်ႈၶူဝ်းၸွမ်းၵၼ်ၼႃႇ။ မၼ်းယင်းလီၵႂႃႇတီႈယူႇၸွမ်းၵၼ်ၼႃႇ မီးလုၵ်ႈမီးတၢင်းမႃးၼၼ်ႉၼႃႇ ယၢပ်ႇၸႂ်ၶႃႈ။ ၸၼၼ်ႉ ဢမ်ႇတွင်ႈသေၸႂ် ၼႂ်းမိူဝ်ႈႁဝ်းႁဵတ်းလီယဝ်ႉ ၶဝ်ဢမ်ႇသိုဝ်ႈယူဝ်းတေႃႇႁဝ်း ၵေႃႈပွႆႇၶဝ်ၵႂႃႇၶႃႈ။ မၼ်းလီ တီႈၶဝ်ဢွၵ်ႇလၢႆးၵွၼ်ႇ။ ၶိတ်းသဝႃႈ ၶတ်းဢဝ်ၵူၼ်းတီႈဢမ်ႇလီ ဢွၵ်ႇၸၢၵ်ႇၸီးဝိတ်းၵႂႃႇပႅတ်ႈ ႁဝ်းတေလႆႈၺႃးၵူၼ်းလီ တီႈၶဝ်ႈမႃးမႂ်ႇ။ ဝူၼ်ႉမိူၼ်ၼႆ မၼ်းၵေႃႈ ၶျိဝ်းၶျိဝ်းၶႃႈ။ ဢူၺ်း မႃးဢုပ်ႇၶေႃႈၶေႃႈမႃးၼႆႉ ပီႈၼွင်ႉဢိူၺ်း လမ်းၶၢၼ်းမႃးၼႆႉ။